မႂ်ႇသုင်ၶႃႈၼေႃႈ။ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ် ယွၼ်ႉသင်လႄႈ ႁဝ်းထုၵ်ႇလီၵိၼ်ပၼ် ၼမ်ႉဝႂ်မၢၵ်ႇၵႃႇတူမ်ႈၼႆၶႃႈၼႃႇ။ ပေႃးမႃးတူၺ်း ၵူၼ်းၼႂ်းမိူင်းတႆးႁဝ်းတႄႉ တေသူင်ၵၼ်ၵိၼ်ၼမ်ႉၼဵင်ႈၶႃႈၼေႃႈ။ ၵူၺ်းၼႃႇ ပေႃးၵႂႃႇတူၺ်းတီႈဝၢၼ်ႈပိူၼ်ႈမိူင်းပိူၼ်ႈတႄႉ ၼမ်ႉဝႂ်မၢၵ်ႇၵႃႇတူမ်ႈၼႆႉၵေႃႈ ပိူၼ်ႈတေဢဝ်တႅၼ်းတၢင်ၼဵင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းမီးၽွၼ်းလီတင်းၼမ်ၼႆၶႃႈဢေႃႈ။ ၽွၼ်းလီမၼ်းမီးသင်လႃႇ ပေႃးဝႃႈၼႆၸိုင် လၵ်းလၵ်းမၼ်း ဢၼ်မၼ်းယူတ်းယႃလႆႈလီ ဢၼ်မၼ်းယူတ်းယႃလႆႈၶႅမ်ႉတႄႉ ထီႉၼိုင်ႈၵေႃႈ မၼ်းတေယူတ်းယႃပၼ် ၸွမ်းၼႂ်းသဵၼ်ႈလိူတ်ႈၸိူဝ်းၼႆႉၶႃႈ။ သင်ဝႃႈၶႆမၼ်း ဢၼ်ႁဝ်းၵိၼ်ၶဝ်ႈၵႂႃႇၼႂ်းတူဝ်ၼႂ်းၶိင်းႁဝ်းသေ ၵႂႃႇၶေႃႇဝႆႉၸွမ်းၼႂ်းသဵၼ်ႈလိူတ်ႈသေ ႁဵတ်းႁႂ်ႈႁဝ်းပဵၼ်လိူတ်ႈသုင် ဢမ်ႇၼၼ်ၵေႃႈ ႁဵတ်းႁႂ်ႈႁဝ်းပဵၼ်သဵၼ်ႈလိူတ်ႈတိပ်ႇၶဝ်ၸိူဝ်းၼၼ်ႉ သင်ဝႃႈႁဝ်းတူမ်ႈသေၵိၼ်ပၼ်ၼမ်ႉမၢၵ်ႇၵႃႇၼႆ တၢင်းပဵၼ်သဵၼ်ႈလိူတ်ႈတိပ်ႇ သဵၼ်ႈလိူတ်ႈတၼ် ၶႆမၼ်းဢိုတ်းၸွမ်းၼႂ်းသဵၼ်ႈလိူတ်ႈၸိူဝ်းၼၼ်ႉ တေႁၢႆၵႂႃႇၼႆဢေႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၸွင်ႇယၢမ်ႈပဵၼ်ၵၼ်ဢမ်ႇႁူႉၶႃႈၼႃႇ။ ၽွင်းမိူဝ်ႈႁဝ်းၼင်ႈသေယဝ်ႉၵေႃႈ ႁဝ်းၵိုင်ႉၵၢင်ႉလုၵ်ႉ ႁဵတ်းႁႂ်ႈႁူဝ်ႁဝ်းၼႆႉမဝ်းဝိင်းၼႆ မိူၼ်ၸိူင်ႉႁဝ်းတေပဵၼ်လူမ်း လူမ်ႉဝူင်ႈၵၢၼ်ၼၼ်ႉ သင်ဝႃႈႁဝ်းတူမ်ႈၵိၼ်ပၼ်ၼမ်ႉဝႂ်မၢၵ်ႇၵႃႇၼႆ ဢၼ်ၼၼ်ႉၵေႃႈ တေၸွႆႈယူတ်းယႃလႆႈၼႆဢေႃႈ။ လိူဝ်သေၼၼ်ႉ သင်ဝႃႈၽႂ်မီးဢၢႆသူပ်းမဵၼ်ၶႃႈၼေႃႈ သီၶဵဝ်ႈယူႇၵေႃႈ သူပ်းတိုၵ်ႉမဵၼ်ယူႇ ဢဝ်ဢီႈသင်ပူၼ်ႉပၢၵ်ႇယူႇၵေႃႈ သူပ်းတိုၵ်ႉမဵၼ်ယူႇ ဢၢႆသူပ်းမဵၼ်ႁဝ်းၼႆႉ မၼ်းဢမ်ႇႁၢႆလႆႈၼႆ ၸိူဝ်းၼၼ်ႉၵေႃႈ သင်ၵႆႉၵိၼ်ပၼ်ၼမ်ႉဝႂ်မၢၵ်ႇၵႃႇတူမ်ႈၼႆႉ တိုၼ်းႁၢႆတိုၼ်းၶႅၼ်း ဢၢႆသူပ်းမဵၼ်ၸိူဝ်းၼၼ်ႉၵေႃႈ တိုၼ်းတေဢမ်ႇမီးယဝ်ႉၼႆၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ယႃႈယႃလီတႄႉတႄႉၶႃႈၼေႃႈ။ သင်ဝႃႈမီးဢၢႆသူပ်းမဵၼ် ႁဝ်းၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈ တေလၢတ်ႈတေႃႇပိူၼ်ႈၼႆၵေႃႈ ႁဝ်းပေႃးလႄႇလႆႈတူမ်ႈသူပ်းတူမ်ႈပၢၵ်ႇႁဝ်းၶႃႈၼႃႇ ၵူဝ်ပိူၼ်ႈငိၼ်းဢၢႆသူပ်းမဵၼ်ႁဝ်းၶႃႈၼေႃႈ။ လိူဝ်သေၼၼ်ႉ ၽွၼ်းလီမၼ်းတႄႉၵေႃႈ တေမီးထႅင်ႈတင်းၼမ်တင်းလၢႆၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈတေမႃးလၢတ်ႈၼႄ သွင်သၢမ်မဵဝ်းၼႆႉၵွၼ်ႇၶႃႈၼေႃႈ။